မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 25 1 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉ ႁူဝ်ၵႂႃႇတူၺ်း လိၵ်ႈၸႃႇမၼ်ႇ ပုၼ်ႇတဵတ်ႉလိၵ်ႈၶႃႈၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶေႉၶဵင်ႇၵၼ်ယူႇ သီႇၵူႈၼႆၶႃႈဢေႃႈ။ မႃးတူၺ်းၵၼ်တီႈၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ သေႃးၵေႇ 04 သုမ်းပၼ် ဢႃႇပီႇ လၢႆႇသိၵ်ႉၵႂႃႇ 1-6 ၼႆၶႃႈၼေႃႈ။ ဢၼ်ၼႆႉ ၵူဝ်းၶၢတ်ႇထႅင်ႈယဝ်ႉၶႃႈ။ ပၢႆႇယၢၼ်ႇမိဝ်းၼိၵ်ႉ လႄႈတင်း ၵူဝ်းလူၼ်းၵေႃႈ မိူၼ်ၵၼ်ၵႂႃႇ 1-1။ ႁႄႇထႃႇပႃႇလိၼ်ႇၵေႃႈ သုမ်းပၼ် ဝူၵ်ႉဝူဝ်ႇၵႂႃႇ 5-0 ဢၼ်ၼႆႉၵေႃႈ ၵူဝ်းၶၢတ်ႇမိူၼ်ၵၼ်။ ႁွပ်ႉၾႅၼ်ႇႁၢမ်ႇ လႄႈတင်း သတုတ်ႉၵၢတ်ႉၵေႃႈ မိူၼ်ၵၼ်ၵႂႃႇ 2-2 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢပ်ႈမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈၼႆႉၵေႃႈ တိုၵ်ႉပဵၼ် ပၢႆႇယၢၼ်ႇမိဝ်းၼိၵ်ႉ မီးယူႇ 36 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ဢႃႇပီႇ လၢႆႇသိၵ်ႉ မီးယူႇ 32 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ၾရႅင်ႉၾိူတ်ႉ မီးယူႇ 30 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ယူႇၼီႇယၼ်ႇ ပႃႇလိၼ်ႇ မီးယူႇ 30 မၢႆ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈ ပဵၼ် ဢွၵ်ႉဝူၵ်ႉ မီးယူႇ 15 မၢႆ၊ ထီႉ 17 ၼၼ်ႉၵေႃႈ ပဵၼ် ႁႄႇထႃႇပႃႇလိၼ်ႇ ၼႆၶႃႈၼေႃႈ မီးယူႇ 14 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် သေႃးၵေႇ 04 မီးယူႇ ၵဝ်ႈမၢႆ ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဢႅၼ်ႇၵုၼ်ႇၶုၵ်ႉ ၶွင် ဢႃႇပီႇ လၢႆႇသိၵ်ႉ သၢင်ႈၵႂႃႇယဝ်ႉ 14 လုၵ်ႈၶႃႈ။ ပွႆးၸႅၼ်ႇ 17 ပုၼ်ႈတႃႇၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈ ႁႃႈၵူႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၢႆးၵေႃႈ တေၺႃးၵၼ်တင်း ပူႇလႅၼ်ႇသီႇ တွၵ်ႉမုၼ်ႇ၊ ဢွၵ်ႉဝူၵ်ႉၵေႃႈ တေၺႃးၵၼ်တင်း မူႇၶျၢင်ႇၵလႃႇၽၢတ်ႉ၊ လီႇဝႃႇၵူႇသဵင်ႇၵေႃႈ တေၺႃးၵၼ်တင်း ပူဝ်ႇၶုမ်ႇ၊ ၾရႅင်ႉၾိူတ်ႉၼၼ်ႉၵေႃႈ တေၺႃးၵၼ်တင်း ၾရႅင်ႉၾိူတ်ႉ၊ ဝူဝ်ႇတႄႇ ၾရႆးမိၼ်ႇၼၼ်ႉၵေႃႈ တေၺႃးၵၼ်တင်း ယူႇၼီႇယၼ်ႇ ပႃႇလိၼ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ် ၸႃႇမၼ်ႇ ပုၼ်ႇတဵတ်ႉလိၵ်ႈၶႃႈ ဢဝ်မႃးမွၵ်ႇလၢတ်ႈလၢတ်ႈၼႄ တႆးၵေႃႉၶဝ် ႁႂ်ႈလႆႈႁူႉ ႁႂ်ႈလႆႈငိၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵမ်းၼႆႉ ၸူဝ်ႈၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိူၼ်ႈၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။